မႄႈယိင်းၼႆႉ မၼ်းလူဝ်ႇႁဵတ်းၼႆ ပၼ်မၼ်းမႂ်းဝႆႉၸူႉၼမ်ၼႃႇၼႆ ဢမ်ႇလႆႈလူမ်းၵေႃႈၼႆမႂ်း။ မီးၸူႉၵေႃႉယဝ်ႉ ဢမ်ႇပေႃးၶႂ်ႈမီးထႅင်ႈၵေႃႉၼႆ ဢလူဝ်း မၼ်းမၼ်းဢဝ်ၵဝ်ႁႃႉမႃး မႂ်းလႄႈၸူႉၽႂ်ပႂ်ႉတူၺ်းတူၺ်းတူၺ်းဢေႈ ဝႃႈၼႆ။ လႄႈ ပီႈသၢင်ႇလမ်ႁဝ်းၵေႃႈ ထူဝ်းႁႃၸူႉမၼ်း ဢေႈ မွၼ်းဝႃႈႁေ ႁႄႇလူဝ်ႇ ၵမ်းႁႂ်ႈ ပႂ်ႉၵမ်းၼႃႈ ပီႈၸွႆႉၼႃႈ ဝႃႈၼႆ။ ႁႄႇလူဝ်ႇ ႁႄႇလူဝ်ႇ ၼႆႉ မႃးၸူႉႁဝ်း ပီႈလမ်တီႈၼႆႈလႄႈ ႁဝ်းပႂ်ႉသူၵႃႈၼႆႈ ပႂ်ႉၵမ်းၼႃႈ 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 ဝႃႈၼႆ။ မႃး မႃး မႃးဝႆးဝႆး ဢၢႆႈလမ်ၵေႃႈဝႃႈၼႆ။ ႁႄႇလူဝ်ႇ ၼၢၼ်းမႃးၵႄႈမႃး ဢူဝ်ႇၶေႇ ဢူဝ်ႇၶေႇ ၵႃႈႁဝ်းတေၸူႉၸူႉႁဝ်းၵမ်းၼႃႈ ပီႈၸွႆႉၼႃႈ ဝႃႈၼႆ။ လႄႈ ဢၢႆႈၸွႆႉၵေႃႈ ၶိုင်ၵၢၼ်မၼ်းဝႆႉယဝ်ႉႁေ ပႆလူင်းၵႂႃႇဝႃႈ တေၸူႉၸူႉမၼ်းၼႆႉ ထၢမ်ဝႃႈတႄႉ ဢလူဝ်း မႄႈယိင်းၼႆႉ မႆႈၸူႉၼမ် မႂ်းၺႃးၵိၼ်ၶၼ်မႂ်းၵႃႈ ဢၢႆႈၸွႆႉၵေႃႈၼႆ။ ဢေႈ မၼ်းၵေႃႈ ပႆလူင်းၵႂႃႇ ပႆႁူႉတူဝ်မၼ်း တေၵႂႃႇၸူႉၸူႉမၼ်းထႅင်ႈၵေႃႉၼႆ ဢလူဝ်း မီးၵေႃႉမႂ်ႇပေႃး ႁႂ်ႈဝႆႉထႅင်ႈၵေႃႉၼႆ ၵႅၵ်ႉၼႃႇ မႂ်းမႄႈယိင်းၼႆႉ ဢၢႆႈၸွႆႉၵေႃႈဝႃႈၼႆ မီးၵဝ်ၵူၺ်း ဢမ်ႇပေႃးမႃး မိူဝ်ႈၼႆႉမႃး ဝႃႈၼႆ။ ၼႆႉ ဢေႈ မၼ်းၵေႃႈ ပႆလူင်းၵႂႃႇၸူႉၸူႉမၼ်း ပီႈလမ် ဢလူဝ်း ပႆၶျွင်းလႆႈလူး ဢၢႆႈၸွႆႉၵေႃႈဝႃႈၼႆ။ လႄႈ ၸွႆႉၵေႃႈ ပႆလူင်းမႃး ပႆလူင်းမႃး ၼၢၼ်းမႃးယႃႇၼႆမႃး ဢၢႆႈလမ်ၵေႃႈဝႃႈၼႆ။ ဢူဝ်း ၶႂ်ႈၶၢၼ်ႉပႆၼႆမႃး မႄႈယိင်းဢိူၺ်း မိူဝ်ႈၼႆႉၼႄႇ ဝႃႈၼႆ။ ဢူဝ်း မႃးႁေး မႃး မႃးဝႆးဝႆး မႃးဝႆးဝႆး။ ဢလူဝ်း ပႂ်ႉႁိုင်ၼႃႇယဝ်ႉ ပီႈလမ် ဢေႈ မွၼ်းၵေႃႈဝႃႈၼႆ။ ဢလူဝ်း မႃးလႄႈ မႃး မႃးၵွတ်ႇဢဵၼ်လူး ဝႃႈၼႆ။ ဢလူဝ်း ငိုၼ်းၼမ်ၼႃႇၼေႃႈ သူၼႆႉၼေႃႈ။ ဢၢႆႈၸွႆႉၵေႃႈ မႃးယူႇၵၼ်ၼႆသေ ၶျွင်းတူၺ်းယူႇ။ လႄႈ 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 ဢၢႆႈလမ်ၶႆႈမၼ်းၵေႃႈ ႁူဝ်း တိုၵ်ႉၵႅမ်ၵဝ်းၵၼ်လီလီမႃး ဢလူဝ်း ၸလၢႆးမႄႈယိင်းၼႆႉၼႄႇ ပၼ်ၽႂ်တႃႇမႃးၼႆႉမႃး ၵႅပ်ႉၵႅပ်ႉၼႆႉမႃး ဢူဝ်း မၼ်းၸႂ်ႈၸိူင်ႉၼၼ်ၼႃႇ ပီႈလမ်။ ဢေႈ မွၼ်းၵေႃႈၼႆ လႄႈ ဢၢႆႈၸွႆႉၵေႃႈ ယၵ်ႉတူၺ်းသေ ႁႂ်ႈၵွႆပၼ်မႂ်းၵေႃႈ မႃးလႆႈ ဝႃႈၼႆ။ ဢလူဝ်း မႂ်းမႃးၸူးၵေႃႈ မီးၼႆ မိူဝ်ႈၼၼ်ႉ ဢလူဝ်း ဝႆႉၸူးၼမ် မိူဝ်ႈၼၼ်ႉ မႂ်းပၼ်ၽႂ်တႃႇမႃးမႃး ဝႃႈၼႆ။ ဢလူဝ်း ၵျွၵ်ႉၵျွၵ်ႉဢေႃႈ ၼႆ မိူဝ်းလႃႈ မႂ်းလႃႈ မႂ်းႁၢႆၸွႆႉၵေႃႈ ဝႃႈၼႆ။ သင်ၼႆ မႃးၵႅၵ်ႉၵႅၵ်ႉ ဢၼ်ၼၼ်ႉပဵၼ်မိူဝ်ႈလႂ်ၼႆမႃး ဝႃႈၼႆ။ ဢမ်ႇၸႂ်ႈ ဢမ်ႇၸႂ်ႈ မီးယိင်းၼႃႇ ၸိူင်ႉၼၼ်ၼႃႇ လူဝ်ႇမိူဝ်းပႅတ်ႈယဝ်ႉမႃး။ ဢလူဝ်း မီးငိုၼ်းၵေႃႈ မၼ်းတႃႇပၼ်ၶဝ်လၢႆလၢႆၵေႃႈမေႃႈ ဢၢႆႈလမ်ၵေႃႈ ဝႃႈၼႆ။ ၼႆႉ ဢေႈ မွၼ်းၵေႃႈ ဢလူဝ်း ၵျၵ်ႉၵျၵ်ႉ ပဵၼ်သင်ၼႆမႃးၼႆ ၸွႆႉဢဝ်ၶဝ်ႈယၢမ်းလီဝႆႉ ၵေႃႈလဵၵ်ႉၵူၼ်းၵေႃႈၼႆႉ ၵႂႃႇပၼ်မၼ်း ဝႃႈၼႆ။ ၼႆႉ ၸွႆႉၵေႃႈ ပွႆႇလူင်းၵႂႃႇၸူး ဢေႈ မွၼ်းမၼ်း ယဝ်ႉဝႃႈ ႁေး ၵမ်းၼႆႉတႄႉ ဢလူဝ်း ၵေႃႈမီးလူး ၵူၼ်းၵေႃႈၼႆႉ ဢဝ်ၵူၼ်းၵေႃႈပၼ်ၼႆယဝ်ႉၵႃႈ ဢၢႆႈၸွႆႉၵေႃႈ ဝႃႈၼႆ။ ၵူၼ်းၼႆႉ ၶႅမ်ႉၼႃႇလူးၼႄႈ ႁေးၵေႃႈ ၼင်ႇႁိုဝ်မၼ်းတေဢမ်ႇလီဢၢႆပိူၼ်ႈၵႃႈမေႃႈ။ ဢလူဝ်း ႁဵတ်းၼၼ် ၵူၼ်းပဵၼ်သင်ၼႃႇ ၼႄႈ ပီႈၸွႆႉ မၼ်းပဵၼ်သင်ၵေႃႈ ဢမ်ႇႁူႉၼႄႈ ဝႃႈၼႆ။ ဢလူဝ်း ၵျၵ်ႉၵျၵ်ႉ ႁဝ်းဢမ်ႇလႆႈႁဵတ်းဝႃႈ မၼ်းၽႂ်လႅၵ်ႈႁဵတ်းႁဝ်းၵေႃႈ ဢမ်ႇႁူႉ ဝႃႈၼႆ။ လႄႈ ၸွႆႉၵေႃႈ ၼႄႈ မႃး မႃး လၢတ်ႈၼႄ ၼႄႈ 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 ဢလူဝ်း ႁဝ်းႁၵ်ႉသူ ဢၢႆႈၸွႆႉၵေႃႈ ဝႃႈၼႆ။ လႄႈ ၸွႆႉၵေႃႈ ၵွတ်ႇၵူၼ်းသေ ဢလူဝ်း ႁိူဝ်ႉ ၼႆႉ ၵူၼ်းႁဝ်းၼႆႉ ၶႅမ်ႉၼႃႇသူ ၵူၼ်းႁဝ်းၼႆႉ ၵႂႃႇလၢႆႈလႄႈၼႃႇ လီဢၢႆပိူၼ်ႈၼႃႇသူ ဝႃႈၼႆ။ ဢလူဝ်း ၸူမ်းမႃး ပီႈၸွႆႉ ဢလူဝ်း ပီႈၸွႆႉၼႆႉ ၸႂ်လီၼႃႇ ၸူမ်းမႃး ၸူမ်းမႃး ႁဝ်းတေလၢႆႈၵမ်းၼႃႈ ဢေႈ မွၼ်းၵေႃႈၼႆ လႄႈ ၸွႆႉၵေႃႈ ပႂ်ႉယူႇတၢင်းၼွၵ်ႈၼႆႉ ဢလူဝ်း မႅၼ်ႈဢဝ်မႃး ဢၢႆႈၸွႆႉၵေႃႈဝႃႈၼႆ လႄႈ ဢေႈ မွၼ်းၵေႃႈ မႃးလၢႆႈၵူၼ်းမၼ်းယဝ်ႉ ႁေး ၵမ်းၼႆႉတႄႉ ဢလူဝ်း ဢၢႆႈၸွႆႉၵေႃႈ ပႂ်ႉတူၺ်းၵူၼ်းယူႇ ဢဝ်ၼႆႉ ၵူၼ်းမႃး မႃး ဢၢႆႈၸွႆႉၵေႃႈဝႃႈၼႆ လႄႈ ဢေႈ မွၼ်းၵေႃႈ လၢႆႈၵူၼ်း ဢၢႆႈၸွႆႉယဝ်ႉ ဢၢႆႈၵူၼ်း ဢၢႆႈၸွႆႉၼႆႉ ၶႅမ်ႉၵျၢင်ႉၼႆ ဝႃႈၼႆ။ ဢလူဝ်း ပီႈၸွႆႉၼႆႉ ၸႂ်လီၼႃႇႁေး ဢလူဝ်း ၵူၼ်းၵေႃႈ ၶႅမ်ႉၶႅမ်ႉမေႃႈ ဝႃႈၼႆ သိုဝ်ႉမႃးၵႂႃႇ မႃးၵႂႃႇသိုဝ်ႉၼႆၵေႃႈၼႆ ဝႃႈၼႆ လႄႈ ဢေႈ မွၼ်းၵေႃႈ ဢွၵ်ႇမႃးယဝ်ႉႁေး မႃးလႄႈ ပီႈၸွႆႉၼႆႉ လၢႆယဝ်ႉလူး ႁၢင်ႈလီၼႃႇ လႅပ်ႈသူၼႃႇ ၼႆႉ ၵူၼ်းႁဝ်းၼႆႉ ဢၢႆႈၸွႆႉၵေႃႈဝႃႈၼႆ မႃး မႃး ၵမ်းၼႃႈ ၵမ်းၼႃႈ ဢၢႆႈၸွႆႉၵေႃႈ လၢၵ်ႈဢဝ်လိၵ်ႈၼႂ်းထူင်မၼ်း ဢွၵ်ႇမႃးၼႆ ဢေႈ မွၼ်းယဝ်ႉႁေး ၼႆႉ ၼႆႉ တွင်းႁူႉၼႆႉ ၼႆႉ ဢဝ်လႃႈ ႁၵ်ႉသူလီမုၼ်လႃႈ ဝႃႈၼႆ ဢလူဝ်း ႁၵ်ႉႁဝ်းၼႃႇ ပီႈၸွႆႉ ဝႃႈၼႆ။ ႁႄႇလူဝ်ႇ ၼွင်ႉသၢဝ်ၵူၼ်းႁၢင်ႈလီ ဝၢႆႇမႃးၼႆႉၵမ်းလူး။ ဢေႃႈ ပႂ်ႉၵမ်းၼႃႈ ပႂ်ႉၵမ်းၼႃႈ ၼႆႉ ၼႆႉ ႁဝ်းၵေႃႈႁၵ်ႉသူၼႆႉ ၼႆႉ ၼႆႉ ဢၢႆႈႁၵ်ႉႁဝ်းၼႃႇ ဢေႈ မွၼ်းၵေႃႈယဝ်ႉဝႆႉ ဢလူဝ်း လူဝ်း လူဝ်း ဢၢႆႈၸွႆႉၼႆႉလႄႈ မႃးလႄႈ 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 မိူဝ်းၸွမ်းႁဝ်းလႄႈ ဢလူဝ်း မႃးလႄႈ မႃးၶီႇၵႃးလႄႈ ပီႈသၢင်ၼႆႉၵေႃႈဝႃႈၼႆလႄႈ ပီႈသၢင်ၼႆႉၵေႃႈ လူင်းမႃးသေ ၽုၺ်ႇၽၵ်းတူၵႃးမၼ်းပၼ် ဢေႈ မွၼ်း ဢေႈ မွၼ်းၵေႃႈ ဢလူဝ်း ဢၢႆႈၸွႆႉ ႁိုဝ် မႂ်းတေဢဝ်ၵူၼ်းဢွၵ်ႇၵႂႃႇၼႆလႃႇမႂ်း ဝႃႈၼႆ။ ဢေႈ မွၼ်းၵေႃႈ မႃးၸွမ်းပီႈသၢင်ၼႆႉႁေယဝ်ႉ ဢလူဝ်း ၵွႆၽၢႆႇယူႇၼႆႉမႃး ထၢင်ႇဝႃႈတေလႆႈၼႃႈသမ်ႉလႆႈလင်ၼႆၵေႃႈၼႆ ဢၢႆႈၸွႆႉဝႃႈၼႆ။ ၼႆလူး ၶိုၼ်ႈၼႆႉ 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 ဢလူဝ်း ပိၵ်ႉၽၵ်းတူၵႃးပၼ်ထႅင်ႈ ဢလူဝ်း ပေႃးမီးၵႃးၼႆ ၶႂ်ႈလႆႈမႄႈယိင်းၵေႃႉလႂ်ၵေႃႈလႆႈမႂ်း ပီႈသၢင်ၼႆႉၵေႃႈဝႃႈၼႆ။ လႄႈ ပီႈသၢင်ၼႆႉၵေႃႈ ၶီႇၵႃးမၼ်းသေ သွင်ႇမိူဝ်းၵႂႃႇပႅတ်ႈ ဢလူဝ်း ႁႆႈဝႆႉၼႆ ယႃႇလႆႈၽၢႆႇၺႃးၸွႆႉ ၸွႆႉ သုမ်းယဝ်ႉသုမ်းထႅင်ႈ သုမ်းၸူးယမ်ႉၵႃး သုမ်းပႃးၵူၼ်းၵေႃႈထႅင်ႈၼႆ ဝႃႈၼႆ။